လေႃးၵထမ်ႇပႅတ်ႇပႃး လႃႇၽေႃး ဢလႃႇၽေႃး ယသေႃး ဢယသေႃး ၼိၼ်ႇတႃႇ ပသင်ႇသႃႇ တုၵ်ႉၶ သုၶ တင်းသဵင်ႈၼႆႉ လွင်ႈၽၼ် လွင်ႈမီး လွင်ႈမီး ဢလူမ်းဢလၢင်းၼမ် လွင်ႈယူႇလႆႈယူႇႁင်းၵူၺ်း တုၵ်ႉၶၶၢၼ်ၸႂ်ၵေႃႉလဵဝ် လွင်ႈတုၵ်ႉ လွင်ႈသႄႉၼႄး ၵိလေႇသႄႉသွမ်း လွင်ႈၶီႈယေႃးထေႃးပၼႃႇ လွင်ႈတုၵ်ႉၶသုၶ သမ်ႇသႃႇ လွင်ႈတုၵ်ႉၶၼႆႉ မီးမိူၼ်ၵၼ်တင်းသဵင်ႈၼႆႉ ႁဝ်းဢွၼ်ၵၼ်သင်ႇၶႅင်ႇ ၵူႈဝၼ်း ၵူႈဝၼ်း ယႃႇပေမီးတၢင်းပမႃႇတ လိုမ်းႁၢင်ႈလိုမ်းတူဝ်သေလႄႈ ၶတ်းၸႂ်သႂ်ႇႁႅင်း ႁိမ်ဢဝ်ၶၢဝ်းယၢမ်း ဢၼ်မီးၵႃႈမီးၶၼ်ၼႆႉ ႁဵတ်းၵၢၼ်တၢင်းလီ ႁဵတ်းၵၢၼ်ၵုသူဝ်ႇ တိၵ်းတိၵ်း ယႃႇပေလူင် ယႃႇပေလိုမ်း ယူႇပမႃႇတ လိုမ်းႁၢင်ႈလိုမ်းတူဝ် ဢွၼ်ၵၼ်ၶတ်းၸႂ်သႂ်ႇႁႅင်း ႁဵတ်းၵၢၼ်တႃႇၼ ႁဵတ်းၵၢၼ်သီႇလ ႁဵတ်းၵၢၼ်ၽႃႇဝၼႃႇ ၸီးၽႅၼ်း ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ သီႇလႃႇၼုသတိ ၸၵ်ႉၵႃႇၼုသတိ တေႇဝတႃႇၼုသတိ မရၼႃႇၼုသတိ ၶူပ်းၸႂ်လႆႈတၢင်းတၢႆ ဢႃႇၼႃႇပႃႇၼႃႇၼုသတိ တူၺ်းလူမ်းၶဝ်ႈလူမ်းဢွၵ်ႇ ၽြႃးပဵၼ်ၸဝ်ႈၵေႃႈ တူၺ်းလူမ်းၵေႃႈလူင် ၸွင်ႇႁဝ်းမီးလူမ်း ပေႃးႁဝ်းမီးလူမ်းဢႃႉ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ၶဝ်ႈၵေႃႈတၢႆ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ၵေႃႈတၢႆဢႃႉ မီးလူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ၶဝ်ႈ ၸင်ႇၵိုတ်းယူႇ တူဝ်ၵူၼ်းႁဝ်းၼႆႉၵေႃႈ မီးလွၼ်ႉမီးၵႅၼ်ႇ ပဵၼ်ဢတုၸုၸ ႁိူၼ်းဝူင်ႈထူင်ၼဝ်ႈတုမ်ၶီႈ ဢတုၸုၸ ပဵၼ်ဢသုၽ မိူဝ်ႈပႆႇတၢႆၵေႃႈ ပဵၼ်တူဝ်ဢသုၽ တူဝ်ပဵၼ် မီးၼမ်ႉတူႇၼမ်ႉၼဝ်ႈ ၽႆႈၼွႆႉၽႆႈလူင် မီးၶီႈမီးယဵဝ်ႈ လႆၶဝ်ႈလႆဢွၵ်ႇ တင်းဝၼ်းတင်းၶိုၼ်း လႆသုၵ်ႈပၼ် လႆလၢင်ႉပၼ်ၵူႈဝၼ်း လႆဢၢပ်ႇၼမ်ႉပၼ်ၵူႈဝၼ်း လႆၼုင်ႈသိူဝ်ႈမႂ်ႇ သႂ်ႇၶူဝ်းလီပၼ်ၵူႈဝၼ်း လုမ်းလႃးပၼ်မၼ်းၵူႈဝၼ်းၵူႈၶိုၼ်း တုၵ်ႉၶတႄႉယဝ်ႉ။ ဢၼ်တေတၵ်းၼၵ်းၼႃပႃးပၢၼ် လိူဝ်တူဝ်ၶၼ်ႇထႃႇ ဢမ်ႇမီးသင်ထႅင်ႈ၊ ဢၼ်တေတုၵ်ႉၶ လိူဝ်တူဝ်ၶၼ်ႇထႃႇ ဢမ်ႇမီးသင်ထႅင်ႈ၊ တုၵ်ႉၶတႄႉယဝ်ႉ။ ၸင်ႇဝႃႈ ပဵၼ်ဢသုၽတူဝ်ပဵၼ်၊ ပေႃးတၢႆၵႂႃႇယဝ်ႉ ပဵၼ်ဢသုၽတူဝ်တၢႆ၊ ဢသုၽတူဝ်တၢႆ တၢႆၵႂႃႇ ဝၼ်းၼိုင်ႈသွင်ဝၼ်းၵေႃႈ ပွင်းမႃး တိုင်ႇမႃး ၵႆႈပွင်းမႃး မဵၼ်တူႇမဵၼ်ၼဝ်ႈမႃး မီးၼမ်ႉၼဝ်ႈၼမ်ႉၼွင်လႆဢွၵ်ႇ မီးၼွၼ် မီးမႅင်းမူၼ်းမႃးၶီႈမႃးတွမ်သႂ်ႇ မီးၼွၼ်တဵမ်တူဝ် ၼၢင်းတႃႉၼၢင်းတွႆႇ မႃးၵၢပ်ႈဢဝ်ၵႂႃႇၵိၼ် မႃၶဝ် မႃလိၼ်ၶဝ် မႃထိူၼ်ႇၶဝ် မႃးၵၢပ်ႈဢဝ်ၵႂႃႇၵိၼ် ဢဝ်လုၵ်ႈၵူဝ်းႁူဝ်ၵႂႃႇပႅတ်ႈတၢင်းၼိုင်ႈ လုၵ်ႈတိၼ်လုၵ်ႈမိုဝ်း ဢဝ်ၵႂႃႇပႅတ်ႈတၢင်းၼိုင်ႈ လုၵ်ႈၶဵဝ်ႈလုၵ်ႈၵၢင်း လုၵ်ႈဢူၵ်းလုၵ်ႈဢႅဝ်လုၵ်ႈၶၢင်ႈ ဢဝ်ၵႂႃႇဝႆႉတၢင်းၼိုင်ႈ ပဵၼ်ဢသုၽတူဝ်တၢႆၼႆႉ ဢသုၽၼု ဢသုၽႃႇၼုသတိ မရၼႃႇၼုသတိ ၶုပ်ႉၸႂ်လႆႈတၢင်းတၢႆ။ ဢၼ်ၼႆႉ ၽြႃးပဵၼ်ၸဝ်ႈ ႁေႃးသင်ႇသွၼ်ဝႆႉ ယႃႇပေလူင် ယႃႇပေလိုမ်း။ ၵုမ်ႇၶမ်းၼမ်ႉၵတ်းယဵၼ်သီႇမေႃႈၼႆႉ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸွင်ႈၶမ်းသီႇလူင် ပုတ်ႉထႃႇၼုသတိ မဵတ်ႉတႃႇ ဢသုၽၵမ်ႇမထၢၼ်းၼႆႉ ပဵၼ်ၸွင်ႈၶမ်းသီႇလူင်။ ယဝ်ႉသမ်ႉ ၶိူဝ်းၶမ်း 37 လမ်း ၼႆႉၵေႃႈ လူဝ်ႇၵျၢင်ႉၵမ်ၸွမ်း သတိပထၢၼ်ႇသီႇပႃး သမပထၢၼ်းသီႇပႃး ဢိတ်ႉထိပၢတ်ႈသီႇပႃး သၼ်ႇတ ဝီႇရိယ ၸိတ်ႉတ ဝိမင်ႇသႃႇ ဢိတ်ႉထိပၢတ်ႈသီႇပႃး ဢိၼ်ႇတရေႇႁႃႈပႃး ပလပူဝ်ႇႁႃႈပႃး သတ်ႉထႃႇပူဝ်ႇ ဝီႇရိယပူဝ်ႇ သတိပူဝ်ႇ ဝီႇရိယပူဝ်ႇ သမႃႇထိပူဝ်ႇ ပိၺ်ႇၺႃႇပူဝ်ႇ တင်းသဵင်ႈ။ ယဝ်ႉသမ်ႉ ပေႃးသၵ်ႉၵၸဵတ်းပႃး သတိ ထမ်ႇမဝိၸယ ဝီႇရိယ ပီႇတိ ပသတ်ႉထိ သမႃႇထိ ဢုပဵၵ်ႉၶႃႇ မၵ်ႉၵင်ႇပႅတ်ႇပႃး ၵေႃႈမိူၼ်ဝႃႈမိူဝ်ႈၵႆႈၼၼ်ႉ ဢရိယမၵ်ႉၵင်ႇပႅတ်ႇပႃး ၸူႉပွင်းၵၼ်ၵေႃႈ ပဵၼ်ႁိူဝ်းၶမ်း 37 လမ်း။ ႁဝ်းလူဝ်ႇၵျၢင်ႉလူဝ်ႇၵမ်ၸွမ်း ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း ၸင်ႇလႆႈပူၼ်ႉတုၵ်ႉၶ ၼႂ်းဝူၼ်ႉတုၵ်ႉၶ သမ်ႇသရႃႇ။ ယဝ်ႉသမ်ႉ ငိူင်ႉဝႄႈၵၢၼ်ပၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီလီ သီမၼေႃးႁူဝ်ၸႂ် ႁႂ်ႈၸိုၼ်ႈၸၢင်ႇ။ ၸႂ်ႁဝ်းၼႆႉ မၼ်းတၼ်ႉသိၼ်း တၼ်ႉသိၼ်းမူတ်းသႂ်ဝႆႉ ယႃႇပၼ်မီးၸႂ်လေႃးၽ တေႃးသ မေႃးႁ ၸႂ်မၢၼ်ႇမႃႇၼ ပဵၼ်သုင် ၸႂ်ၵဝ်ၵျႃႉလိူဝ်ပိူၼ်ႈဢေႃႈ ၵဝ်ၶႅမ်ႉလိူဝ်ပိူၼ်ႈဢေႃႈ ၵဝ်မီးငိုၼ်းမီးၶမ်းလိူဝ်ပိူၼ်ႈ ၵဝ်ႁၢင်ႈလီလိူဝ်ပိူၼ်ႈ ၵဝ်မီးၽူဝ်ၶႅမ်ႉလိူဝ်ပိူၼ်ႈ ၵဝ်မီးမေးၶႅမ်ႉလိူဝ်ပိူၼ်ႈ ၵဝ်မီးႁေႃႁိူၼ်းလင်ယႂ်ႇ ၵဝ်မီးလူတ်ႉမီးၵႃးၶီႇဢေႃႈ ၵဝ်လီလိူဝ်ပိူၼ်ႈ ၵဝ်တႅမ်ႇလိူဝ်ပိူၼ်ႈ ၵဝ်သုင်လိူဝ်ပိူၼ်ႈ ၸိူဝ်းၼႆႉၵေႃႈပဵၼ် ၸႂ်မႃႇၼ ၸႂ်ၽႅၼ်သုင် မီးမိူၼ်ၵၼ်တင်းသဵင်ႈ သတ်ႉတဝႃႇတင်းသဵင်ႈ။ ပေႃးဢမ်ႇၸႂ်ႈၸဝ်ႈရႁၼ်းတႃႇၼႆႉ ယင်းပူၼ်ႉလႆႈဢႃႈ ၸႂ်မၢၼ်ႇမႃႇၼၼႆႉ။ ပဵၼ်ၸဝ်ႈသေႃးတႃႇပၼ်ႇၵေႃႈ ယင်းပဵၼ် မီးၸႂ်မၢၼ်ႇမႃႇၼ ယင်းမီးယူႇ။ ဢုတ်ႉထၸ ၵုၵ်ႉၵုတ်ႉၸ ယဝ်ႉသမ်ႉ ၸႂ်ဢဝိၸ်ႉၸႃႇၼႆႉၵေႃႈ မွတ်ႇႁၢႆလႆႈသဵင်ႈ။ ဢဝိၸ်ႉၸႃႇၼႆႉ ပဵၼ်လွင်ႈတိုပ်းတၼ်ၼႃႇ ၸႂ်တိုပ်းၸႂ်တၼ်။ ပေႃးပဵၼ်ရႁၼ်းတႃႇၼႆႉ ၸင်ႇတေမွတ်ႇႁၢႆလႆႈ။ သင်ႇယူတ်ႉၸဵၼ်ႇ 10 ပႃး သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပရမသ ၵႃႇမရႃႇၵ ပတိၶ ရူႇပရႃႇၵ ဢရူႇပရႃႇၵ ဢုတ်ႉထၸ ၵုၵ်ႉၵုတ်ႉၸ ဝိၸိၵိတ်ႉသႃႇ ဢုတ်ႉထၸ ၵုၵ်ႉၵုတ်ႉၸ ဝိၸိၵိတ်ႉသႃႇ ဢဝိၸ်ႉၸႃႇ မႃႇၼ ဢဝိၸ်ႉၸႃႇ တင်းသဵင်ႈၼႆႉ သင်ႇယူတ်ႉၸဵၼ်ႇ 10 ပႃးၼႆႉ ပေႃးဢမ်ႇၸႂ်ႈၸဝ်ႈရႁၼ်းတႃႇၼႆႉ ဢမ်ႇၸုၼ်ႉလႆႈ။ ပဵၼ် ပဵၼ်ၸဝ်ႈသေႃးတႃႇပၢၼ်ႇၼႆႉၵေႃႈ တေလႆႈၸုၼ်ႉလႆႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပရမၸ်ႉၸ သၢမ်ပိူင်သၢမ်ပႃးၼႆႉၵူၺ်း။ ၸိူဝ်းၼၼ်ႉ ထိုင်တီႈသုတ်းမၼ်း ႁႂ်ႈလႆႈထိုင်ပဵၼ်ၸဝ်ႈသေႃးတႃႇပၢၼ်ႇ ၵူႈၵေႃႉၵူႈၵူၼ်း ႁႂ်ႈလႆႈမၢၵ်ႇတႃတြႃး ႁႂ်ႈလႆႈၸိူဝ်ႉလႆႈၽၼ်းၼိပ်ႉပၢၼ်ႇ။